မႅၼ်ႈတႄႉတႄႉၶႃႈ တၢင်းယၢမ်ႈၶႃႈ ၵမ်းလဵဝ်ယဝ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉ တေၵေႃႈမႅၼ်ႈမႃးတီႈတၢင်းဝီႇတီႇဢူဝ်ႇ ဢၼ်ၼၢင်းမျႃႉလူင်းၵႂႃႇဝႃႈ ဢၵျၢင်ႉၼႃႇလီႇၵူဝ်ႇ ၶွင်ၵူၼ်းတႆးလီၼႆၶႃႈၼေႃႈ။ ဢေႃႈၶႃႈ တႄႉယဝ်ႉၶႃႈၼေႃႈ ၵူၼ်းတီႈတႆးလီၼႆႉၼႆ ၶဝ်ဢမ်ႇတႆးလီလၢႆလၢႆပွၵ်ႈၶႃႈၼႃႇ။ မိူဝ်ႈၶဝ်ၸႂ်လီတေႃႇႁဝ်းၼႆႉ ႁဝ်းလူဝ်ႇဝႆႉၵႃႈၶၼ်ၶဝ်ၼႆၶႃႈၼေႃႈ။ မိူဝ်ႈလႂ်ဝႃႈ ႁဝ်းယႃႉၼမ်ႉၸႂ်ၶဝ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈၼႆ ၶဝ်တေမူတ်းၸႂ်တေႃႇႁဝ်းၼေႃႈ။ ယဝ်ႉၵေႃႈ ၶဝ်တေၶႂၢင်းပၼ်ႁဝ်းလႆႈ တႄႉၶဝ်တေဢမ်ႇမႃးလီတေႃႇႁဝ်းၶိုၼ်းမိူၼ်ၵဝ်ႇၼႆၼေႃႈ။ တၢင်းလၢတ်ႈတၢင်းၸႃ လွင်ႈမိုတ်ႈၵိုဝ်း လွင်ႈလၢတ်ႈတေႃႇၵၼ်ၵေႃႈ တေပိူင်ႈၵၼ်ၵႂႃႇ မိူၼ်ယူႇႁဝ်းယူႇၵေႃႉလုၵ်ႈပႅတ်ႈၼႆၼေႃႈ။ ဢမ်ႇဝႃႈၽူဝ် ဢမ်ႇဝႃႈမေး ဢမ်ႇဝႃႈၵူႈဢူၺ်းၵေႃႉ ဢမ်ႇၼၼ်ၵေႃႈ မႄႈသူၺ်ႇ ပီႈၼွင်ႉ ၸိူဝ်ႉၶိူဝ်း ပေႃႈမႄႈလုၵ်ႈၵၼ်ၵေႃႈယဝ်ႉၼႆၶႃႈၼေႃႈ။ ႁဝ်းယႃႇပေယႃႉၼမ်ႉၸႂ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပီႈဢဝ်လၢတ်ႈမႃးၸိူင်ႉၼႆၶႃႈၼေႃႈ။ ၵေႃႈယိၼ်းၸူမ်းၶႃႈၼႃႈပီႈၼႃႈ တီႈဢၼ်မႃးၶွမ်ႇမႅၼ်ႉႁေ ႁဵတ်းႁႂ်ႈၵူၼ်းလၢႆၵေႃႉ တေလႆႈႁူႉႁၼ်ၸွမ်းၼႆၶႃႈၼေႃႈ။ ဝီႇတီႇဢူဝ်ႇဢၼ်လႂ် သင်ဝႃႈၶႃႈလူင်းၵႂႃႇၼႆ ၵူႈၵေႃႉလႆႈၸႂ်ႁိုဝ်ၼႆၸိုင် ၶႃႈတေမႃးလူင်းပၼ်ၵူႈဝၼ်းၼႆၶႃႈၼေႃႈ။ ဢၼ်ပဵၼ်ၼၢမ်ႇၽူဝ်ၼၢမ်ႇမေးၼၼ်ႉၼႆ ၶႃႈလူင်းပၼ်ၸေႈၵေႃႉမၼ်းယဝ်ႉၶႃႈၼႃႈ ၵူႈၵေႃႉၼႃႈ။ ၶႃႈတေဢမ်ႇမႃး ၽႂ်တေမႃးထၢမ်ၵေႃႈ ၶႃႈတေဢမ်ႇတွပ်ႇပၼ်တၢင်းၶွမ်ႇမႅၼ်ႉယဝ်ႉၶႃႈၼႃႈ။ ပေႃးၶႂ်ႈႁူႉတႄႉတႄႉၼႆ တၵ်ႉမႃးတၢင်းသုၼ်ႇတူဝ်ဢဝ်ၶႃႈၼႃႈ။ ၼႃႈ လၢတ်ႈမႃးတၢင်းသုၼ်ႇတူဝ်ဢဝ် တီႈၶွမ်ႇမႅၼ်ႉ ၶိုၼ်ႈၶွမ်ႇမႅၼ်ႉၸိူင်ႉၼႆ ၶႃႈတေဢမ်ႇၶိုၼ်ႈပၼ်ယဝ်ႉၶႃႈၼေႃႈ။ ယွၼ်ႉဝႃႈ ၶႃႈလူင်းပၼ်ၸေႈၵေႃႉယဝ်ႉ ၵမ်းၼႆႉ ၶႃႈတေၶိုၼ်းမႃးလူင်းပၼ် လွင်ႈတၢင်းႁူႉတၢင်းႁၼ် ဢိတ်းဢွတ်းၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတွၼ်ႈသွၼ်တူဝ်ၸႂ်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးလူင်းပၼ်ၸိူင်ႉၼႆၵူၺ်းယဝ်ႉၶႃႈၼႃႈ ၵူႈၵေႃႉၼႃႈ။ ၵေႃႈယိၼ်းၸူမ်း ၽူႈပၼ်ႁႅင်းၵူႈၵေႃႉၶႃႈ။